ၶႃႈ မႂ်ႇသုင်ၶႃႈ မႂ်ႇသုင် ယိၼ်းလီႁပ်ႉတွၼ်ႈ ပီႈၼွင်ႉၶႃႈ တႆးၵေႃႉၶႃႈ ၵူႈၵေႃႉၵေႃႉ တီႈၼိူဝ်ဢွၼ်ႇလၢႆး တင်းမူတ်းတင်းသဵင်ႈၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမႃးသိုပ်ႇ ၵၢၼ်ႁဵၼ်းၵၢၼ်သွၼ်ႁဝ်းၶႃႈ ၵႂႃႇထႅင်ႈၼႆၶႃႈၼေႃႈ။ ၵၢၼ်ႁဵၼ်းၵၢၼ်သွၼ်ႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ပဵၼ်ၼႂ်းတွၼ်ႈၵၢၼ်ႁဵၼ်းဢဝ်လိၵ်ႈထႆးၼႆၶႃႈၼေႃႈ။ မိူဝ်ႈပူၼ်ႉမႃးလၢႆလၢႆပွၵ်ႈၵေႃႈ ႁဝ်းၶႃႈလဵပ်ႈႁဵၼ်းၵၼ်ယဝ်ႉၵႂႃႇ တူဝ်မႄႈမၼ်းၼႆၶႃႈၼေႃႈ။ တူဝ်မႄႈမၼ်း တူဝ်မႄႈလိၵ်ႈထႆး 44 တူဝ် ယဝ်ႉၵေႃႈမႃးထႅင်ႈ သဵင်သုင် သဵင်ၵၢင် သဵင်တႅမ်ႇၼႆၶႃႈၼေႃႈ။ ယဝ်ႉၵေႃႈမႃးထႅင်ႈ တူၼ်းသဵင်မၼ်းၼၼ်ႉၶႃႈၼေႃႈ။ ပေႃးတၢင်းတႆးၶႃႈၼေႃႈ ပေႃးတၢင်းထႆးၵေႃႈတေပဵၼ် ဝၼ်ႇၼယုၵ်ႉၶႃႈၼေႃႈ ဝၼ်ႇၼယုၵ်ႉၶႃႈ။ ဢၼ်ၼၼ်ႉၵေႃႈ ႁဝ်းၶႃႈလႆႈလဵပ်ႈႁဵၼ်းၵၼ်ယဝ်ႉၵႂႃႇယဝ်ႉၼႆၶႃႈၼေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမႃးသိုပ်ႇ ၵၢၼ်ႁဵၼ်းၵၢၼ်သွၼ်လိၵ်ႈထႆးႁဝ်းၶႃႈ တွၼ်ႈထီႉ 1 ၼႆၶႃႈၼေႃႈ။ တွၼ်ႈထီႉ 1 ၵေႃႈ ပေႃးတၢင်းထႆးၵေႃႈ ၶဝ်တေဝႃႈ บทที่ 1 ၼႆၶႃႈၼေႃႈ။ ၶဝ်တေႁွင်ႉဝႃႈၸိူင်ႉၼၼ်ၶႃႈ။ ဢေႃႈၶႃႈ လိၵ်ႈထႆးႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈမီးၸိူင်ႉႁိုဝ်ၼႆ ႁဝ်းၶႃႈတေၵႂႃႇလဵပ်ႈႁဵၼ်းၸွမ်းၵၼ်ၶႃႈၼေႃႈ။ ဢေႃႈၶႃႈ ဢၼ်ပီႈၼွင်ႉၶႃႈ လႄႈ ဢိၵ်ႇပႃးတႄႉၵေႃႈ ၶဝ်ၵူႈၵေႃႉၵေႃႉ တီႈလဵပ်ႈႁဵၼ်း လႄႈ တိတ်းတၢမ်းၶႃႈၼေႃႈ လဵပ်ႈႁဵၼ်းယူႇတီႈၶျွင်ႈယူႇထုပ်ႉၶႃႈၼႆႉၼႆၶႃႈၼေႃႈ။ ဢၼ်လႆႈႁၼ်ယူႇယၢမ်းပွင်ႇတူဝ်ၼႆႉ ပဵၼ်တွၼ်ႈထီႉ 1 ၼႆၶႃႈၼေႃႈ။ ပေႃးတၢင်းထႆးၵေႃႈ บทที่ 1 ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်လွၵ်းလၢႆးဝႃႈၼႆၶႃႈၼေႃႈ လွၵ်းလၢႆးဝႃႈ လွၵ်းလၢႆးဢၢၼ်ႇ ၼင်ႇႁိုဝ်ပေႃးတေလႆႈၼႆၶႃႈၼေႃႈ ၼင်ႇႁိုဝ်ပေႃးတေလႆႈလိၵ်ႈထႆးၵႂႃႇၼႆၶႃႈၼေႃႈ။ ဢၼ်ၼႂ်းတွၼ်ႈၼႆႉၵေႃႈ တေပႃးသဵင်သုင် သဵင်ၵၢင် သဵင်တႅမ်ႇၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈတေၸႂ်ႉႁဵၼ်းၵၼ်ၵႂႃႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢၼ်ၼႆႉမၼ်းပဵၼ်ပပ်ႉ ဢၼ်ၼႆႉ မၼ်းၶႂ်ႈလမ်လမ်ဝႆႉၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၶႃႈႁဝ်းၵႂႃႇၵူႈဢဝ်မႃးၶႃႈၼေႃႈ ၵွပ်ႉပီႇဢဝ်မႃးၼႆၶႃႈၼေႃႈ။ ၵူၺ်းၼႆၶႃႈၼေႃႈ ဢမ်ႇၸႂ်ႈလႅမ်ႈတူဝ်တႄႉမၼ်းၼႆၶႃႈၼေႃႈ။ ဢၼ်မီးသီတႄႉၵေႃႈ ဢမ်ႇၸႂ်ႈၼႆၶႃႈၼေႃႈ။ ၵူၺ်းၵႃႈဝႃႈ ပေႃးဝႃႈႁၼ်တူဝ်လိၵ်ႈမၼ်းလီၵေႃႈ ပေႃးယဝ်ႉၼႆၶႃႈၼေႃႈ။ ဢေႃႈၶႃႈ ဝႃႈၸိူင်ႉႁိုဝ် မီးၸိူင်ႉႁိုဝ်ၼႆ ႁဝ်းၶႃႈတေၶဝ်ႈၵႂႃႇဢၢၼ်ႇ ၽိုၵ်းဝႃႈတူၺ်းၸွမ်းၵၼ်ၶႃႈၼေႃႈ။ ယဝ်ႉၵေႃႈ ၵမ်းၶႃႈၸင်ႇၵွႆႈမႃးလၢတ်ႈၼႄ လွၵ်းလၢႆးတႅမ်ႈမၼ်းၼႆၶႃႈၼေႃႈ။ ဢေႃႈၶႃႈ ဢေႃႈၶႃႈ ဢၼ်ႁၼ်ယူႇၼႆႉ တႅမ်ႈဝႆႉဝႃႈ บทที่ 1 ၼႆၶႃႈၼေႃႈ။ ပေႃးတၢင်းတႆးၶႃႈၵေႃႈ တေဝႃႈ တွၼ်ႈထီႉ 1 ၼၼ်ႉၶႃႈၼေႃႈ။ ဢၼ်ၼႆႉပဵၼ်တူဝ်လိၵ်ႈၼိုင်ႈၶႃႈၼေႃႈ။ ႁဝ်းၶႃႈၵေႃႈ လႆႈႁဵၼ်းၵၼ်ယဝ်ႉၵႂႃႇယဝ်ႉၼႆၶႃႈၼေႃႈ။ လႆႈႁဵၼ်းၵၼ်ယဝ်ႉၵႂႃႇယဝ်ႉၼႆၶႃႈၼႃႇ။ ၼိုင်ႈ သွင် သၢမ် ထႆးၵေႃႈ လႆႈလဵပ်ႈႁဵၼ်းၵၼ်ၵႂႃႇယဝ်ႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ပေႃးဢမ်ႇလႆႈလီၼႆၵေႃႈ ၶိုၼ်းၶဝ်ႈၵႂႃႇတူၺ်းၶိုၼ်းယွၼ်ႉလင်ၵေႃႈလႆႈၼႆၶႃႈၼေႃႈ။ ဢၼ်ၼႆႉတႅမ်ႈဝႆႉဝႃႈ မႃးၼီးၼႆၶႃႈၼေႃႈ။ မႃးၼီးၼႆႉ ပဵၼ်ၸိုဝ်ႈၽူႈယိင်းၵေႃႉၼႆႉၶႃႈၼေႃႈ။ ၸိုဝ်ႈလုၵ်ႈဢွၼ်ႇၵေႃႉၼႆႉၶႃႈၼေႃႈ။ လုၵ်ႈဢွၼ်ႇၵေႃႉၼႆႉ ၸိုဝ်ႈႁွင်ႉဝႃႈ မႃးၼီးၼႆၶႃႈ။ မႃးၼီးၼႆၶႃႈၼေႃႈ။ ႁဝ်းၶႃႈၽိုၵ်းဝႃႈၸွမ်းၵၼ်ၶႃႈၼေႃႈ။ မႃးၼီး မေႃဢႃမႃး ၼေႃဢီၼီး မႃးၼီးၼႆၶႃႈ။ လွၵ်းလၢႆးပွင်တူဝ်မၼ်းၼႆၶႃႈၼေႃႈ။ လွၵ်းလၢႆးသၵူတ်ႇတူဝ်ပွင်တူဝ်မၼ်းၶႃႈၼေႃႈ။ ဢၢၼ်ႇဝႃႈ မေႃဢႃမႃး ၼေႃဢီၼီး မႃးၼီးၼႆၶႃႈ။ မေႃဢႃမႃး ၼေႃဢီၼီး မႃးၼီးၼႆၶႃႈ။ မေႃဢီမီ တေႃဢႃတႃ မႃးၼီးမီးတႃၼႆၶႃႈၼေႃႈ။ ပေႃးတၢင်းတႆးၵေႃႈ ပိၼ်ႇဝႃႈ ပေႃးဝႃႈပိၼ်ႇပဵၼ်တၢင်းတႆးၵေႃႈဝႃႈ မႃးၼီးၶႃႈၼေႃႈ။ ၸိုဝ်ႈႁွင်ႉဝႃႈ လုၵ်ႈဢွၼ်ႇၵေႃႉၼႆႉၶႃႈၼေႃႈ။ လုၵ်ႈဢွၼ်ႇယိင်းၵေႃႉၼႆႉ ႁွင်ႉၸိုဝ်ႈဝႃႈ မႃးၼီး မၼ်းမီးမၢၵ်ႇတႃၼႆၶႃႈ။ ဢေႃႈ တၢင်းတႆးၶႃႈ လႆႈဝႃႈၸိူင်ႉၼၼ်ၼႆၶႃႈၼႃႇ။ ပေႃးဝႃႈဢၢၼ်ႇၵေႃႈ ဝႃႈၸိူင်ႉၼႆၶႃႈၼေႃႈ။ မႃးၼီးမီးတႃ မႃးၼီးၼႆၶႃႈ။ မႃးၼီးမီးတႃၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ လူင်းမႃးတၢင်းတႂ်ႈၼႆႉၼႆၶႃႈၼေႃႈ။ လူင်းမႃးတၢင်းတႂ်ႈ ဢၼ်ႁၼ်ယူႇၼႆႉၵေႃႈ ပဵၼ်ၵႃၼႆၶႃႈၼေႃႈ။ ၶဝ်တႅမ်ႈဝႆႉၼႆၶႃႈ။ ၵေႃဢႃၵႃၼႆၶႃႈၼေႃႈ။ ၵေႃဢႃၵႃ မေႃဢီမီ ၵႃမီ တေႃဢႃတႃ ၵႃမီတႃၼႆၶႃႈ။ ဢၼ်ၼႆႉၵေႃႈ ဢၢၼ်ႇဝႃႈ ၵႃမီးတႃၼႆၶႃႈၼေႃႈ။ ၵႃၵေႃႈ ပဵၼ်ၵႃလမ်ၶႃႈၼႃႇ။ ပေႃးတၢင်းတႆးၶႃႈၼေႃႈ ပေႃးပိၼ်ႇတၢင်းတႆးၶႃႈၵေႃႈ ၵႃၼႆႉပဵၼ်ၵႃလမ်ၶႃႈၼေႃႈ။ ၵႃမီးတႃၵေႃႈ ပွင်ႇဝႃႈ ၵႃမီးမၢၵ်ႇတႃၼႆၶႃႈ။ ၵႃလမ်မီးမၢၵ်ႇတႃၼႆၶႃႈၼေႃႈ။ တၢင်းထႆးၼႆႉ ပေႃးဝႃႈၵႃလမ်ၼႆႉ ၶဝ်ႁွင်ႉဢီးၵႃးၼႆၶႃႈ။ ဢေႃႈ ႁဝ်းၶႃႈတေလူင်းမႃးတၢင်းတႂ်ႈၼႆႉထႅင်ႈၶႃႈၼေႃႈ။ ပွင်ႇၸႂ်ၵၼ်ယူႇၶႃႈၼေႃႈ။ ပေႃးဝႃႈဢမ်ႇတၼ်းၶိုတ်းၼႆၵေႃႈ ဢဝ်ဝီႇတီႇဢူဝ်ႇမၼ်းယွၼ်ႉလင် ယဝ်ႉၵေႃႈၶိုၼ်းတူၺ်းၶိုၼ်းၼႆၵေႃႈလႆႈၶႃႈ။ ယဝ်ႉၵေႃႈ ပေႃးဢမ်ႇပွင်ႇၸႂ်ၵေႃႈ ထၢမ်မႃးလႆႈၶိုၼ်းၶႃႈၼေႃႈ။ တီႈတႂ်ႈဝီႇတီႇဢူဝ်ႇၶႃႈၼႆႉၼႆၶႃႈၼေႃႈ။ ပၼ်တၢင်းႁၼ်ထိုင်မႃးလႆႈ ယဝ်ႉၵေႃႈထၢမ်မႃးလႆႈၼႆၶႃႈၼေႃႈ။ ၶႃႈတေတွပ်ႇပၼ်ၼႆၶႃႈ။ ဢၼ်ၼႆႉၵေႃႈ ဢၢၼ်ႇဝႃႈ ဢႃၼႆၶႃႈၼေႃႈ။ ဢႃၶွင်ႁဝ်းၼႆႉ ၼႆႉပဵၼ်ဢႃၶႃႈၼႆႉ။ ပေႃႈလုင်းၵေႃႉၼႆႉၶႃႈၼေႃႈ ပဵၼ်ဢႃ ဢႃၶွင်မႃးၼီးၶႃႈၼေႃႈ။ ဢႃ ၼႆၶႃႈ။ ဢၼ်ၼႆႉတႅမ်ႈဝႃႈ ဢေႃး ဢႃ ဢႃ ၼႆၶႃႈၼေႃႈ။ လွၵ်းလၢႆးဝႃႈမၼ်းၵေႃႈ ဢေႃး ဢႃ ဢႃ မေႃ ဢီး မီး ဢႃမီး တေႃး ဢႃ တႃ ဢႃမီးတႃ ၼႆၶႃႈ။ ဢႃမီးတႃၵေႃႈ ပေႃးတၢင်းတႆးၵေႃႈ တေဝႃႈ ဢႃႁဝ်းၶႃႈမီးတႃ ၼႆၶႃႈၼေႃႈ။ တေဝႃႈၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ ဝႃႈၸိူင်ႉၼႆၶႃႈ။ ၵမ်းၼႆႉၶႃႈ တေမႃးၽင်ႇတၢင်းၼႆႉ ၼႆၶႃႈၼေႃႈ။ ၽင်ႇၼႆႉ တႅမ်ႈဝႆႉဝႃႈ แบบฝึก ၼႆၶႃႈ။ แบบฝึก ၵေႃႈ တွၼ်ႈတႃႇတေၽိုၵ်းၼၼ်ႉၶႃႈၼေႃႈ။ ပေႃးတၢင်းတႆးၶဝ်ၵေႃႈ ႁွင်ႉဝႃႈ တွၼ်ႈၽိုၵ်းလူၼၼ်ႉၶႃႈၼေႃႈ။ ให้อ่านว่า ၼႆၶႃႈ။ ให้อ่านว่า ตอ อา ตา ၼႆၶႃႈၼေႃႈ။ ให้อ่านว่า ၵေႃႈ ႁႂ်ႈ ပေႃးတၢင်းတႆးၶႃႈၵေႃႈ တေဝႃႈ ให้อ่านว่า ၸိူင်ႉၼႆ ၼႆၶႃႈၼေႃႈ။ ให้อ่านว่า ตอ อา ตา ၼႆၶႃႈ။ ให้อ่านว่า ตอ อา ตา ၼႆၶႃႈၼေႃႈ။ ႁဝ်းၶႃႈၽိုၵ်းဝႃႈ ၽိုၵ်းဝႃႈ ဢၢၼ်ႇတူၺ်းၸွမ်းၵၼ်ၶႃႈၼေႃႈ။ ตอ อา ตา มอ อา มา นอ อา นา ၼႆၶႃႈၼေႃႈ။ ၸိူဝ်းၼႆႉပဵၼ်သဵင် ตอ อา ตา ၼႆႉ တေပဵၼ်သဵင်ၵၢင်ၶႃႈၼေႃႈ။ มอ อา มา ၼႆႉ ပဵၼ်သဵင်တႅမ်ႇၶႃႈၼေႃႈ။ นอ อา นา ၵေႃႈ ပဵၼ်သဵင်တႅမ်ႇၶႃႈၼႃႇ။ ပေႃးဝႃႈမႃးယႅၵ်ႈသဵင်မၼ်းၶႃႈၼေႃႈ၊ ပေႃးၶႃႈမႃးၸႅၵ်ႇၽေသဵင်မၼ်းၼႆၶႃႈၼေႃႈ။ လွၵ်းလၢႆးဝႃႈၵေႃႈ ตอ อา ตา มอ อา มา นอ อา นา ၼႆၶႃႈ။ ပေႃးယၢပ်ႇၶႃႈၼေႃႈ။ ဢၼ်လူင်းမႃးတၢင်းတႂ်ႈၼႆႉ သမ်ႉဝႃႈ ให้อ่านว่า ၼႆၶႃႈၼေႃႈ။ ให้อ่านว่า ၸိူင်ႉၼႆၶႃႈဝႃႈ มอ อี มี ၼႆၶႃႈ။ มอ อี มี ၼႆၶႃႈ။ ႁဝ်းဝႃႈတူၺ်းၸွမ်းၵၼ်ၶႃႈၼေႃႈ။ มอ อี มี รอ อี รี ตอ อี ตี ၼႆၶႃႈၼေႃႈ။ มี รี ดี ၼႆၶႃႈ။ တၢင်းတႂ်ႈၼႆႉ ဝႃႈၸိူင်ႉၼႆၶႃႈၼေႃႈ။ ตอ อา ตา รอ อี รี ตา รี นอ อา นา รอ อี รี ตา รี นา รี ၼႆၶႃႈ။ ตา รี นา รี ၼႆၶႃႈ ဝႃႈတၢင်းတႆးၶႃႈၼေႃႈ။ มอ อา มา นอ อี นี มา นี ၼႆၶႃႈ။ มอ อี มี ตอ อา ตา มา นี มี ตา ၼႆၶႃႈၼေႃႈ။ ตอ อา ตา มอ อี มี นอ อา นา ตา มี นา ၼႆၶႃႈ။ ၵမ်းၶႃႈ ၸင်ႇၵွႆႈလၢတ်ႈၼႄ ၽၢႆႇတၢင်းတႆးၼႆၶႃႈၼေႃႈ။ ႁဝ်းၶႃႈၵေႃႈ ဝႃႈၵႂႃႇၵွၼ်ႇၼႆၶႃႈၼေႃႈ။ ၶႃႈဝႃႈၵႂႃႇယဝ်ႉ ၸင်ႇၵွႆႈမႃးပိၼ်ႇပဵၼ်တၢင်းတႆးမၼ်းၼႆၶႃႈ။ กอ อา กา มอ อา มา นอ อา นา กา มา นา ၼႆၶႃႈ။ ตอ อา ตา มอ อา มา นอ อา นา ตา มา นา ၼႆၶႃႈၼေႃႈ။ ဢၼ်ၼႆႉ သမ်ႉဢၢၼ်ႇဝႃႈတင်း ตอ อา ตา มอ อี มี นอ อา นา รอ อี รี ตา มี นา รี ၼႆၶႃႈ။ ออ อา อา มอ อา มา นอ อา นา อา มา นา ၼႆၶႃႈၼေႃႈ။ ဢေႃႈၶႃႈ ဢၢၼ်ႇဝႃႈၸိူင်ႉၼၼ်ၼႆၶႃႈၼေႃႈ။ ပေႃးမႃးပိၼ်ႇတၢင်းတႆးမၼ်းၶႃႈၵေႃႈ ตา รี นา ดี ၵေႃႈ တႃးၶွင်ႁဝ်းၶႃႈၼေႃႈ၊ တႃးၵေႃႈပဵၼ်ပူႇမွၼ်ႇႁဝ်းၼၼ်ႉၶႃႈၼႃႇ၊ ပူႇႁဝ်း ၼၢႆးႁဝ်း ၶိင်းႁဝ်း ဢွၵ်ႇႁဝ်းၼၼ်ႉၶႃႈၼေႃႈ၊ ႁဝ်းတၢင်းတႆးၶႃႈၼေႃႈ။ ယဝ်ႉၵေႃႈ လီၼႃႇ၊ ယဝ်ႉၵေႃႈ မီးၼႃးၵေႃႈ လီၼႃႇၼႆၶႃႈ။ ယဝ်ႉၵေႃႈ မႃးၼီးမီးတႃၼႆၵေႃႈ မႃးၼီးၼႆႉ မႃးၼီးၼႆႉပဵၼ်ၸိုဝ်ႈၶႃႈၼေႃႈ၊ ၸိုဝ်ႈလွၼ်ႉယိင်းၶႃႈၼေႃႈ။ မႃးၼီးမီးမၢၵ်ႇတႃၼႆၶႃႈ။ တႃမီးၼႃးၼႆၶႃႈ၊ တႃးမီးၼႃး တႃးၶွင်ႁဝ်း ပူႇႁဝ်း ယႃႈႁဝ်း ၼၢႆးႁဝ်းၼႃႇ ဢွၵ်ႇႁဝ်းမီးၼႃးၼႆၶႃႈ။ ၵႃမႃးၼႃးၵေႃႈ ၵႃလမ်မႃးတီႈၼႃးၼႆၶႃႈၼေႃႈ။ တႃးၵေႃႈမႃးၼႃး တႃးၶွင်ႁဝ်းၵေႃႈမႃးတီႈၼႃးၼႆၶႃႈ။ ပူႇလုင်းႁဝ်းၶႃႈ ပူႇၶႃႈၵေႃႈမႃးတီႈၼႃးၼႆၶႃႈၼေႃႈ။ ตา มี นา ดี ၼႆၵေႃႈ ပူႇႁဝ်းၶႃႈမီးၼႃးလီၼႆၶႃႈ။ ဢႃမႃးၼႃး ဢႃၶွင်ႁဝ်းၵေႃႈမႃးၼႃးၼႆၶႃႈၼေႃႈ၊ ဝႃႈၸိူင်ႉၼၼ်ၶႃႈၼႃႇ။ ဢႃၶွင်ႁဝ်းၵေႃႈမႃးတီႈၼႃးၼႆၶႃႈ၊ ဝႃႈၸိူင်ႉၼၼ်ၶႃႈၼေႃႈ။ ဢေႃႈၶႃႈ ၼႂ်းတွၼ်ႈထီႉၼိုင်ႈၼႆႉၵေႃႈ ယဝ်ႉၵႂႃႇတီႈၼႆႈၼႆၶႃႈၼေႃႈ။ ပေႃးၶႃႈဝႃႈၸွမ်းႁေ ၽိုၵ်းတႅမ်ႈႁေၼႆၵေႃႈ ဢၼ်တေလႆႈၵႂႃႇၵူၺ်းၼႆၶႃႈၼေႃႈ။ ၶႃႈ ၶိုၼ်ႈၵႂႃႇၵမ်းတွၼ်ႈတွၼ်ႈၶႃႈၼေႃႈ။ ၶႃႈႁဵၼ်းၵႂႃႇၵမ်းလွႆးလွႆးၼႆၶႃႈၼေႃႈ။ ဢမ်ႇယႃႇပေႁိပ်ႈၶႃႈၼႃႇ။ ပေႃးၶႃႈႁိပ်ႈၵေႃႈ ဢမ်ႇတေလႆႈၼႆၶႃႈၼေႃႈ။ ႁဝ်းၶႃႈႁဵၼ်းၵႂႃႇၵမ်းလွႆးလွႆး ၵမ်းဢိတ်းဢိတ်းၼႆၵေႃႈ တေလႆႈယူႇၼႆၶႃႈၼေႃႈ။ ၸိူင်ႉၼင်ႇပီႈၼွင်ႉႁဝ်းၶႃႈၼႆၵေႃႈ ပေႃးဝႃႈႁဵတ်းၵၢၼ်ယူႇမိူင်းထႆးၼႆၼႆၵေႃႈ ဢမ်ႇမီးၶၢဝ်းယၢမ်းႁဵၼ်းၵၢင်ဝၼ်းၼႆၵေႃႈ ပေႃးၵၢင်ၶိုၼ်းမႃးၼႆၵေႃႈ ပိုတ်ႇတူၺ်းသေၵေႃႈႁဵၼ်းၶႃႈၼႃႇ။ ၵေႃႈၸိူင်ႉၵေႃႈ ႁဝ်းၶႃႈၵေႃႈ မၼ်းၵေႃႈတေလႆႈၵႂႃႇယူႇၼႆၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈတေႁဵၼ်းၵၼ်ၵႂႃႇၵမ်းတွၼ်ႈတွၼ်ႈၼႆၶႃႈၼေႃႈ။ ႁၼ်တေႃႇပေႃးမေႃၼႆၶႃႈ။ ဢေႃႈၶႃႈ ၼႂ်းတွၼ်ႈထီႉၼိုင်ႈၼႆႉၵေႃႈ ယဝ်ႉၵႂႃႇတီႈၼႆႈယဝ်ႉၼႆၶႃႈၼေႃႈ။ บทที่ 1 ၶႃႈၼေႃႈ။ ၵမ်းၼႆႉၶႃႈတေၵႂႃႇ တႅမ်ႈၼႄ လွၵ်းလၢႆးတႅမ်ႈမၼ်းဢိတ်းၼိုင်ႈၼႆၶႃႈၼေႃႈ။ လွၵ်းလၢႆးတႅမ်ႈမၼ်းၵေႃႈ ဢမ်ႇပေႃးယၢပ်ႇၶႃႈၼေႃႈ။ ဢေႃႈၶႃႈ မိူဝ်ႈၵႆႈၵေႃႈ ႁဝ်းၶႃႈလႆႈလႄႇၽႅၼ်ႇၵႂႃႇယဝ်ႉ လွၵ်းလၢႆးဝႃႈမၼ်းၼႆၶႃႈၼေႃႈ။ လွၵ်းလၢႆးဝႃႈလႄႈ တီႈပွင်ႇမၼ်း ႁဝ်းၶႃႈလႆႈလႄႇၽႅၼ်ႇၵႂႃႇယဝ်ႉ။ ၵမ်းၼႆႉ ႁဝ်းၶႃႈတေမႃးၽိုၵ်းႁဵၼ်းဢဝ် လွၵ်းလၢႆးတႅမ်ႈမၼ်းၼႆၶႃႈၼေႃႈ။ လွၵ်းလၢႆးတႅမ်ႈမၼ်းၼႆႉၵေႃႈ ပေႃးပဵၼ်လႆႈတႄႉ ပီႈၼွင်ႉၶႃႈ လူဝ်ႇလႆႈတႅမ်ႈမူတ်းမူတ်းၼႆၶႃႈၼေႃႈ။ တီႈၶႃႈဢၢၼ်ႇၵႂႃႇ တီႈၶႃႈဢၢၼ်ႇၼႄယဝ်ႉၵႂႃႇ မိူဝ်ႈၵႆႈၼၼ်ႉၶႃႈၼႃႇ ၼႂ်းပူတ်ႉထီႉ 1 ၵႃႈၼႆႉၶႃႈၼေႃႈ။ ၸူဝ်ႈၼႆႉၶႃႈၼႃႇ ၸူဝ်ႈၼႆႉ ႁႂ်ႈတႅမ်ႈမူတ်းမူတ်း ၽိုၵ်းတႅမ်ႈမူတ်းမူတ်းၼႆၶႃႈၼေႃႈ။ ၽိုၵ်းတႅမ်ႈၸွမ်းမူတ်းမူတ်းၼႆၶႃႈ။ ပေႃးၶႃႈၽိုၵ်းတႅမ်ႈၵေႃႈ တေၸဵဝ်းလႆႈၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ၵမ်းၼႆႉ ၶႃႈတေမႃးတႅမ်ႈၼႄ လွၵ်းလၢႆးတႅမ်ႈမၼ်းဢိတ်းၼိုင်ႈၼႆၶႃႈ။ တေမႃးၽိုၵ်းၼႆၶႃႈၼေႃႈ၊ ၽိုၵ်းတႅမ်ႈၼႄၼႆၶႃႈ။ မႃးၼီႈၼႆၵေႃႈ တႅမ်ႈၸိူင်ႉၼႆၶႃႈၼေႃႈ။ ၶႃႈၵေႃႈ တႅမ်ႈၸိူင်ႉၼႆၶႃႈၼႃႇ။ မႃးၼီႈၵေႃႈ မႃး မေႃဢႃ မႃ ၼႆၶႃႈၼေႃႈ။ ၼေႃဢီ ၼီႈ မႃးၼီႈ ၼႆၶႃႈ။ တႅမ်ႈၸိူင်ႉၼႆၶႃႈၼေႃႈ၊ မႃးၼီႈ ၼႆၶႃႈ။ မႃးၼီႈ မီးတႃ ၼႆၵေႃႈ မေႃဢီ မီ ၼႆၶႃႈၼေႃႈ။ မႃးၼီႈ မီး မႃးၼီႈ မီးတႃ ၼႆၶႃႈၼႃႇ။ လွၵ်းလၢႆးတႅမ်ႈမၼ်းၶႃႈၼႃႇ။ ယဝ်ႉၵေႃႈ ၵႃ မီးတႃ ၵေႃႈ ၵႃ ၸိူင်ႉၼႆ ၵေႃဢႃ ၵႃ ၼႆၶႃႈၼေႃႈ။ မေႃဢီ မီ ၵႃမီ တေႃဢႃ တႃ ၼႆၶႃႈၼေႃႈ။ ၵႃမီတႃ ၼႆၶႃႈၼေႃႈ။ ထႅဝ်မၼ်းပေႃးသိုဝ်ႈလီၶႃႈၼေႃႈ၊ ၶႂၢင်ႉပၼ်ၶႃႈၼေႃႈ။ ထႅဝ်မၼ်းၵူတ်ႉဢိတ်းၼႆၶႃႈ။ ပဵၼ်ယၢင်ႇၶႃႈၼေႃႈ၊ ပေႃးဝႃႈႁၼ်တူဝ်လီၵေႃႈ ပေႃးၼႆၶႃႈၼေႃႈ။ ဢႃမီတႃ ၶႃႈၼေႃႈ ၵမ်းၼႆႉ။ ဢေႃဢႃ ဢႃ မေႃဢီ မီ ဢႃမီ တေႃဢႃ တႃ ၼႆၶႃႈၼေႃႈ။ ဢႃမီတႃ ၼႆၶႃႈ။ ဢၼ်ၼႆႉၵေႃႈ ပဵၼ်လွၵ်းလၢႆးတႅမ်ႈမၼ်းၼႆၶႃႈၼေႃႈ၊ လၢႆးတႅမ်ႈတီႈၵႅပ်ႈမၼ်းၼႆၶႃႈၼႃႇ။ လွၵ်းလၢႆးတႅမ်ႈၵေႃႈ တႅမ်ႈၸိူင်ႉၼႆၶႃႈ။ တႃလီ ၼႃလီ ၼႆၶႃႈၼေႃႈ။ ႁဝ်းၶႃႈႁဵၼ်းယဝ်ႉၵႂႃႇမိူဝ်ႈၵႆႈၼႆၶႃႈၼႃႇ။ ႁဝ်းၶႃႈၵေႃႈ တႅမ်ႈၸိူင်ႉၼႆၶႃႈ။ တေႃဢႃ တႃ ၼႆၶႃႈၼေႃႈ။ တေႃဢႃ တႃ တေႃဢီ လီ တႃလီ ၼေႃဢႃ ၼႃ တေႃဢီ လီ တႃလီ ၼႃလီ ၼႆၶႃႈ။ တႃလီ ၼႃလီ။ ယဝ်ႉၵေႃႈ ၵမ်းၼႆႉ မႃးၼီႈ မီးတႃ။ ဢေႃႈ ၼႆႉၶႃႈ တႅမ်ႈယဝ်ႉၵႂႃႇမိူဝ်ႈၵႆႈၶႃႈၼေႃႈ။ တႅမ်ႈထႅင်ႈၵမ်းၵေႃႈလႆႈၶႃႈ။ မႃး မေႃဢႃ မႃး ၶႃႈၼေႃႈ။ ၼေႃဢီ ၼီ မႃးၼီ ၼႆၶႃႈ။ မေႃဢီ မီ မႃးၼီ မီ တေႃဢႃ တႃ မႃးၼီ မီတႃ ၼႆၶႃႈၼေႃႈ။ မႃးၼီ မီတႃ ၼႆၶႃႈ။ ၵမ်းၼႆႉၶႃႈ တႅမ်ႈထႅင်ႈၼႆၶႃႈၼေႃႈ။ မႃးၼီႈ မီးတႃ ယဝ်ႉၵေႃႈ တႃမီးၼႃ ၼႆၶႃႈၼေႃႈ။ တေႃဢႃတႃ မေႃဢီမီ တႃမီး တေႃဢႃတႃ တႃမီး တႃမီးၼႃ ၼႆၶႃႈၼေႃႈ။ တႃမီးတႃ ဢမ်ႇၸႂ်ႈၶႃႈၼေႃႈ။ တႃမီးၼႃ ၼႆၶႃႈ။ တႃမီးၼႃ ၵႃမႃၼႃ ၵေႃႈ တႅမ်ႈၸိူင်ႉၼႆၶႃႈၼေႃႈ။ ၵႃမေႃ မႃ ၵႃမႃ ၼေႃဢႃၼႃ ၵႃမႃၼႃ ၼႆၶႃႈ။ ဝႃႈၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွၵ်းလၢႆး ၽိုၵ်းတႅမ်ႈတီႈၵႅပ်ႈမၼ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ တႆးၵေႃႉၶဝ်လႄႈ ၽူႈလဵပ်ႈႁဵၼ်းတီႈၶျွင်ႈယူႇထုပ်ႉၶဝ်ၶႃႈၼေႃႈ တေၽိုၵ်းတႅမ်ႈၼႆၵေႃႈ တူၺ်းဢဝ်ၸိူင်ႉၶဝ် ဢၢၼ်ႇၼႄမိူဝ်ႈၵႆႈၼၼ်ႉၶႃႈၼေႃႈ။ ၽိုၵ်းတႅမ်ႈတင်းမူတ်းၶႃႈၼေႃႈ။ တီႈၼႆႈၶႃႈၼႃႇ ဢၼ်ၸိူဝ်းၼႆႉၼႆႉ ၽိုၵ်းတႅမ်ႈမူတ်းမူတ်းၼႆၶႃႈၼေႃႈ။ တႅမ်ႈၼႆႉၵေႃႈ တႅမ်ႈၼႆႉမူတ်းမူတ်း တႅမ်ႈၼႆႉ တႅမ်ႈၼႆႉၶႃႈၼေႃႈ။ ယဝ်ႉၵေႃႈ ၽိုၵ်းတႅမ်ႈတၢင်းၼႆႉၼႆၶႃႈၼေႃႈ။ ပေႃးဝႃႈတႅမ်ႈယဝ်ႉမူတ်းယဝ်ႉၼႆၵေႃႈ ၽိုၵ်းဝႃႈ ၽိုၵ်းတႅမ်ႈၸွမ်းႁႂ်ႈၼၼ်ႉၵႂႃႇၶႃႈၼေႃႈ။ ၼႂ်းတွၼ်ႈၼႆႉတႄႉၵေႃႈ ၶႃႈတေပေႃးဝႆႉတီႈၼႆႈၵွၼ်ႇၼႆၶႃႈၼေႃႈ။ ႁဝ်းၶႃႈတေၵိုတ်းလိုပ်ႈဝႆႉတီႈပူတ်ႉထီႉ 1 ၶႃႈၼေႃႈ၊ တွၼ်ႈထီႉ 1 ၼႆႉၵွၼ်ႇ။ ပေႃးဝႃႈ ၶလိပ်ႉတၢင်းၼႃႈမႃးထႅင်ႈ ႁဝ်းၶႃႈၸင်ႇၵွႆႈလဵပ်ႈႁဵၼ်းၵၼ်ၵႂႃႇထႅင်ႈ သိုပ်ႇႁဵၼ်းၵၼ်ၵႂႃႇထႅင်ႈ တွၼ်ႈထီႉ 2 ဢၼ်ၼၼ်ႉၵေႃႈ ပူတ်ႉထီႉ 2 ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ယိၼ်းလီယိၼ်းၸူမ်းၶႃႈၼေႃႈ တီႈပီႈၼွင်ႉၶႃႈ ဝႆႉၶၢဝ်းယၢမ်းသေလႄႈ ၶဝ်ႈမႃးလဵပ်ႈႁဵၼ်းဢဝ် တီႈၶျွင်ႈယူႇထုပ်ႉၶႃႈ သၵူးဢိၼ်ႇဢွၼ်ႇလၢႆး ဢၼ်ၼၼ်ႉၵေႃႈ ႁွင်ႈႁဵၼ်းႁူႉၼိူဝ်ဢွၼ်ႇလၢႆး ၵူႈၵေႃႉၵေႃႉၶႃႈၼေႃႈ။ တီႈဝႆႉၶၢဝ်းယၢမ်းသေလႄႈ မႃးလဵပ်ႈႁဵၼ်းႁူႉၸွမ်းၵၼ်ၼႆၶႃႈၼေႃႈ။ ၵမ်းလိုၼ်းသုတ်းၵေႃႈ ယႃႇပေလိုမ်းၶႃႈၼေႃႈ။ ၶႅၼ်းတေႃႈ ၵူတ်းလၢႆႉ ၵူတ်းသျႄး ၵူတ်းႁႂ်ႈၵမ်လင်ၸႂ်ၶႃႈၼေႃႈ၊ ၵူတ်းပၼ်ႁႅင်းၸႂ်ၶႃႈၼေႃႈ၊ တဵၵ်းပၼ်ႁႅင်းၸႂ်ၶႃႈ။ ယဝ်ႉၵေႃႈ ယႃႇပေလိုမ်း ၵူတ်းတိတ်းတၢမ်းဝႆႉၼႆၶႃႈၼေႃႈ။ ယဝ်ႉၵေႃႈ ယႃႇပေလိုမ်း ၵူတ်းပႃးႁိင်ႇၼႆၶႃႈၼေႃႈ။ ၼင်ႇႁိုဝ်တေပဵၼ်ၵၢၼ်ၸႅင်ႈတိူၼ်း ပေႃးဝႃႈၶႃႈ ဢဝ်ဝီႇတီႇဢူဝ်ႇလူင်းၼႂ်းယူႇထုပ်ႉၼႆၶႃႈၼေႃႈ။ ႁႂ်ႈႁဝ်းၶႃႈ ပေႃးလႆႈလဵပ်ႈႁဵၼ်းၸွမ်းၵၼ်ၵႂႃႇၼႆၶႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ယိၼ်းလီယိၼ်းၸူမ်း ၵူႈၵေႃႉၵေႃႉၶႃႈၼေႃႈ တီႈၶဝ်ႈမႃးလဵပ်ႈႁဵၼ်းႁူႉၸွမ်းၵၼ်ၶႃႈ။ ဢေႃႈၶႃႈ မႂ်ႇသုင်ၶႃႈ။